ၵူၼ်းမိူင်းၼႆႉ ၵႂႃႇပိုင်ႈသင်တပ်ႉသိုၵ်းၼႆႉ ဢမ်ႇလႆႈသေမဵဝ်းဢႃႈ။ ၵမ်းၼႆႉ ၵူၼ်းသိုၵ်းၼႆႉ မႃးပိုင်ႈတပ်ႉသိုၵ်း၊ ၵူၼ်းတပ်ႉသိုၵ်းၼႆႉ မႃးပိုင်ႈၵူၼ်းမိူင်းပႅတ်ႈမူတ်းဢႃႈ ၼႃႈ။ ဢမ်ႇမီးၶဝ်ႈၵေႃႈလူဝ်ႇ၊ ဢမ်ႇမီးငိုၼ်းၵေႃႈဢဝ်၊ လူဝ်ႇၵႂႃႇလူဝ်ႇပႆၵေႃႈ လူဝ်ႇၸွမ်းသူင်ႇ။ ၵမ်းဝႃႈလူဝ်ႇပႂ်ႉဝၢၼ်ႈၼေႃႈ၊ ၵမ်းဝႃႈလူဝ်ႇပႂ်ႉဝၢၼ်ႈၼေႃႈ၊ ၵမ်းလူဝ်ႇႁဵတ်းမူႇထၢမ်း။ ႁဵတ်းသင်လႄႈ ႁဝ်းမီးတပ်ႉသိုၵ်းဢေႃႈ တိုၵ်ႉလူဝ်ႇႁဵတ်းမူႇထၢမ်းထႅင်ႈ၊ ႁဝ်းမီးတပ်ႉသိုၵ်းဢေႃႈ ႁဵတ်းသင်လႄႈ တိုၵ်ႉလူဝ်ႇပႂ်ႉဝၢၼ်ႈထႅင်ႈ၊ ႁဝ်းမီးတပ်ႉသိုၵ်းယူႇယဝ်ႉ ႁဵတ်းသင်လႄႈ ၵူၼ်းမိူင်းတိုၵ်ႉလူဝ်ႇၵႂႃႇၸွႆႈတပ်ႉသိုၵ်းၶဝ်ထႅင်ႈ။ ဢၼ်ၼၼ်ႉၼႆႉ တပ်ႉသိုၵ်းၼႆႉ တႄႉတႄႉၼႆႉ ၼႃႈၵူၼ်းမိူင်းႁဝ်းၼႆႉ ႁၢမ်းၼမ်ၼႃႇ၊ ပွႆႇသိုၵ်းၶဝ်ႁဵတ်းလႄႈ ၼႃႈ။ ဢမ်ႇၸႂ်ႈဝႃႈ ၼုင်ႈၶူဝ်းသိူဝ်ႈမိူဝ်းႁဵတ်း ဢမ်ႇပဵၼ်၊ ဢဝ်ၵူၼ်းမိူင်းႁဵတ်းၵေႃႈလႆႈ။ ၵူၺ်းၵႃႈ တိုၼ်းလၢင်းမၼ်း လူဝ်ႇယူႇတီႈတပ်ႉသိုၵ်းၸွႆႈ။ ယွၼ်ႉဝႃႈ တပ်ႉသိုၵ်းၼႆႉ ၵဵပ်းၶွၼ်ႇလႆႈၶႃႈၼႃႈ၊ တတ်းမႆႉၶၢႆတွၵ်ႇလႆႈၶႃႈၼႃႈ၊ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ် ၶၢႆလႆႈၶႃႈလူး၊ လၢႆးလႆႈၼႆႉ ၵႃႉၶၢႆသူင်ႇဢွၵ်ႇၵေႃႈလႆႈၶႃႈလူး။ ႁဵတ်းသင်လႄႈ ဝၼ်းမိူဝ်ႈၼႆႉ တပ်ႉသိုၵ်းၶဝ်ၶႃႈဢမ်ႇႁဵတ်း၊ ပိုင်ႈၵူၼ်းမိူင်းႁႂ်ႈပႅတ်ႈၵူႈမဵဝ်းၶႃႈ ၼႃႈ။ ၵူၼ်းမိူင်းၶီႇလူတ်ႉၶီႇၵႃးၵႂႃႇ တတ်းတႃႈတတ်းတၢင်းၼႆ ၸႂ်ႉၵူၼ်းမိူင်းလူင်းပႆသွၵ်ႈ ယွၼ်းၵႃႈလူတ်ႉၵႃႈၵႃး ယွၼ်းၵႃႈၵႂႃႇၵႂႃႇမႃး။ ဢၼ်ၼႆႉ တပ်ႉသိုၵ်းႁဝ်းၶႃႈ မိူဝ်ႈလဵဝ်ၼႆႉ ဢၼ်ပဵၼ်ဢဝ်ၼႆႉ မိူဝ်ႈလဵဝ်ၼႆႉ ပိုင်ႈၵူၼ်းမိူင်းၵူႈမဵဝ်းပႅတ်ႈဢႃႈ ၼႃႈ။ သင်ၸိူဝ်ႉဝႃႈ တပ်ႉသိုၵ်းႁဝ်းၶႃႈႁဵတ်းၼႆ လၢႆးလႆႈပၢႆးမႃး မီးတႃႇတေမႃးလူင်ၼိုင်ႈ တပ်ႉသိုၵ်း မိူၼ်ၸိူင်ႉဝႃႈ ၼၢင်းႁၢၼ်တႆး မီးတင်းၼမ်တင်းလၢႆ၊ သိုၵ်းႁၢၼ်တႆး မီးတင်းၼမ်တင်းလၢႆ။ ဝၢၼ်ႈၼႆႉ ၼႃးႁၢမ်းမီးလၢႆတူင်ႈၼႆႉ ပၼ်သိုၵ်းတႆးႁဝ်းၶႃႈ ဢဝ်ပဵၼ်ပုၼ်ႈၽွၼ်းလႄႈ ၼႆၶႃႈၼႃႈ။ ပေႃးဝႃႈၸႂ်ႉၵူၼ်းမိူင်းၼႆၵေႃႈ ယႃႇပေၶၢၼ်းလၢႆ ၸၢင်ႈလႄႈ ၼႆႉ ၵူၼ်းမိူင်းႁဵတ်းပဵၼ်မႃး ႁပ်ႉသိုဝ်ႉပၼ်ၵူၼ်းမိူင်း သူင်ႇဢွၵ်ႇပၼ်ၵူၼ်းမိူင်းလႄႈ ဢၼ်ၼႆႉပဵၼ်လၢႆးလႆႈၶႃႈလူး။ ၵမ်းၼႆႉ မိူဝ်ႈလဵဝ်ၼႆႉ ၼႃးၼႆႉ ႁၢမ်းပဝ်ႇ ႁၢမ်းပဝ်ႇ ပွႆႇႁၢမ်းပဝ်ႇ ႁၢမ်းပဝ်ႇ ၵူၼ်းၸွမ်းပၢႆႈပႆလီၶႃႈလူးၼေႃႈ။ ပွႆႇၼႃးၼႆႉ ႁၢမ်းပဝ်ႇ ပွႆႇႁႆႈ ပွႆႇႁႆႈ ပွႆႇသူၼ်ၼႆႉ ႁၢမ်းပဝ်ႇၵႂႃႇလီ ၵႅမ်ႈလိူင်ႇ ယွၼ်ႉပိူဝ်ႈၶၢမ်ႇလႆႈ လွင်ႈဢၼ်သိုၵ်းတႆးႁဝ်းၼႆႉ ၵဵပ်းႁႅင်းၼႃႇလႃႈၶႃႈ ၼႃႈ။ ၵဵပ်းၶဝ်ႈ ၵဵပ်းၼမ်ႉ ၵဵပ်းငိုၼ်း ၵဵပ်းလုၵ်ႈ ၵဵပ်းလၢၼ်ၶဝ်မႃးလႆႈ သမ်ႉဢမ်ႇမီးသင်ဢၼ်မႃးပူၵ်းပွင်မၼ်းၼႃႇ ဢမ်ႇမီးသင်သေမဵဝ်းဢႃႈ ၼႃႈ။ ပေႃးႁဵတ်းၸိူင်ႉၼၼ်ၼႆ တေလႆႈၵူၼ်းႁဝ်းၶႃႈ ၵႅၼ်ႇၶႅင်ၶႃႈ ဢမ်ႇၵႅၼ်ႇၶႅင်လႆႈ။ ၵမ်းၼႆႉ ပေႃးၵူၼ်းသိုၵ်းႁဝ်းဝၢင်းၽႅၼ်ဝႆႉၼႆၸိုင် ၽၢႆႇပၢႆးမၢၵ်ႈမီး တပ်ႉသိုၵ်းတႆးၼႆႉ ပဵၼ်ၸဝ်ႈလႂ် ပဵၼ်ၵေႃႉလႂ် မၼ်းၸဝ်ႈလူဝ်ႇလႆႈတင်ႈၼိုင်ႈဝဵင်းၼႆႉ ၵုမ်ႇပၼီႇႁပ်ႉသိုဝ်ႉၼႆႉ ဢၼ်ၽွမ်ႉလႆႈသူင်ႇဢွၵ်ႇတၢင်းမိူင်းထႆးမီးၵႃႈႁိုဝ် ဢၼ်ၽွမ်ႉလႆႈသူင်ႇဢွၵ်ႇမိူင်းၶႄႇမီးၵေႃႉလႂ် ဢၼ်ၼႆႉလူဝ်ႇမီးၶႃႈၼႃႈ။ ၸဝ်ႈပၢႆးမၢၵ်ႈမီးတႆးႁဝ်း ဢၼ်ၼႂ်းတပ်ႉသိုၵ်းတႆးလူဝ်ႇမီးၶႃႈၼႃႈ ၼႃႈ။ ၵူႈဝၼ်းၼႃႇ ၸႂ်ႈဢေႃႈ ၵူၼ်းလူင်ၼၼ်ႉ ယူႇတၢင်းၼႂ်းသင်ႇၼႃႈ ပေႃးၸႂ်ႉလုၵ်ႈၼွင်ႉတပႄးၵေႃႈ ၵႂႃႇႁဵတ်း ႁဵတ်းတဵမ်တီႈ။ ၵမ်းၼႆႉ လုၵ်ႈၼွင်ႉတပႄးၵေႃႈ တဵၵ်းၵူၼ်းမိူင်းထႅင်ႈ ၸႂ်ႉၵူၼ်းမိူင်းၼႆႉမႃးသႂ်ႇပၼ်။ တေႃႈၼင်ႇၶဝ်ႈဝႆႉ မိူဝ်ႈလဵဝ်ၼႆႉ တႄႉတႄႉၼႆႉ ပေႃးလူဝ်ႇဢဝ်ၶဝ်ႈလဵင်ႉၵူၼ်းမိူင်း တပ်ႉသိုၵ်းၶဝ်ၼၼ်ႉ ၸႂ်ႈ။ မိူဝ်ႈလဵဝ်ၼႆႉ ၵူၼ်းမိူင်းလႆႈလဵင်ႉ ၸႂ်ႈၶႃႈၼႆႉ။ တၢင်းၼၼ်ႉတႄႉ ၵူၼ်းမိူင်းၼႆႉ တတ်းမႆႉၵေႃႈ မီးတၢင်းၽိတ်း ၼႃႈ။ ၵႃႉၶၢႆၵေႃႈ လူဝ်ႇသၢင်ႈၵွၼ်ႇ တေႃႈၼင်ႇ ဝူဝ်းမီးၵႂၢႆးပေႃႉၵေႃႈ ပေႃးလူဝ်ႇသၢင်ႈၵွၼ်ႇၼၼ်ႉ ၸႂ်ႈၶႃႈၼႆႉ။ ယွၼ်ႉပိူဝ်ႈၸိူင်ႉၼႆ ႁႅင်းလႄႈ တပ်ႉသိုၵ်းၶဝ်ၼႆႉ ၽၢႆႇ SSPP ၽၢႆႇ RCSS ၽၢႆႇပျီႇတူႉၸိတ်ႉ ၽွႆႉၶိုၼ်ႈမႃးၵၼ်လႄႈ ၼႂ်းဝဵင်းၼိုင်ႈဝဵင်းၼႆႉ ႁႂ်ႈသူၸဝ်ႈမီးႁူင်းၵၢၼ်ႁူင်းငၢၼ်း ႁပ်ႉသိုဝ်ႉၼိုင်ႈ ၼၼ်ႉၵေႃႈ သွင်တီႈ ၼႃႈ။ မီးမွၵ်ႈသွင်ႁူင်းငၢၼ်း သွင်ႁူင်းသွင်တီႈ ဢမ်ႇဝႃႈလၢႆဢိူင်ႇလၢႆဝၢၼ်ႈ သူၸဝ်ႈႁပ်ႉသိုဝ်ႉဝၼ်းလႂ်ၵေႃႈ သူင်ႇဢွၵ်ႇဝၼ်းလႂ် ၼႃႈ။ ၵိူဝ်ၽွင်ဝၢၼ်ႈ ၶဝ်ဝႃႈ ၵိူဝ်ၽွင်ဝၢၼ်ႈၼႆႉ တႆးႁဝ်းဢမ်ႇမေႃႁဵတ်းၼႃႈ သိုဝ်ႉမႃးဢမ်ႇပဵၼ်သင်။ မိူၼ်ၸိူင်ႉၼင်ႇ ၼမ်ႉမၼ်းၸိူဝ်းၼႆႉ သိုၵ်းတႆးဢမ်ႇလူဝ်ႇၵႂႃႇသိုဝ်ႉၵိၼ်ၶူဝ်းၶွင်မိူင်းၶႄႇ သိုၵ်းတႆးဢမ်ႇလူဝ်ႇၵႂႃႇသိုဝ်ႉၵိၼ်ၶူဝ်းၶွင်မိူင်းထႆးဢႃႈ။ သိုၵ်းတႆးႁဝ်းလူဝ်ႇသိုဝ်ႉၵိၼ်ၼမ်ႉမၼ်းၼႂ်းမိူင်းတႆးၶႃႈ။ တႆးမေႃႁဵတ်းၼမ်ႉမၼ်းငႃးလေႃႇ ၼႃႈ မေႃႁဵတ်းၼမ်ႉမၼ်းငႃးလမ် မေႃႁဵတ်းၼမ်ႉမၼ်းထူဝ်ႇလိၼ် တႆးႁဝ်းမေႃႁဵတ်းၼမ်ႉမၼ်းၽၵ်းၵၢတ်ႇ။ သူမေႃႁဵတ်းၼမ်ႉမၼ်းသင်ၵေႃႈယဝ်ႉ ၵူၼ်းမိူင်းၼႆႉ တပ်ႉသိုၵ်းၶဝ် မႃးၶၢႆပၼ်တပ်ႉသိုၵ်းၶဝ်လႄႈ ၼမ်ႉမၼ်းၵူႈတဝ်ႈတဝ်ႈၼႃႈ ႁဝ်းဝႃႈၼိုင်ႈ ဢၼ်ႁဝ်းၸႅၵ်ႇပၼ်သိုၵ်းၶဝ်ၼၼ်ႉ ႁဝ်းဢမ်ႇလူဝ်ႇၵႂႃႇသိုဝ်ႉမိူင်းထႆးမိူဝ်းၸႅၵ်ႇၶႃႈလူး။ ႁဝ်းလူဝ်ႇသိုဝ်ႉၼႂ်းမိူင်းတႆးမႃးၶႃႈ။ တီႈတႄႉမၼ်းယွၼ်ႉပိူဝ်ႈသင် ပေႃးတႆးႁဝ်းလႆႈၶၢႆၼမ်ႉမၼ်းၼမ်ၼမ် မၼ်းၵေႃႈမီးလၢႆးလႆႈၶိုၼ်ႈမႃး။ ပေႃးမီးလၢႆးလႆႈၶိုၼ်ႈမႃး မၼ်းၵေႃႈသၢင်ႈၶွၼ်ႇပၼ်တပ်ႉသိုၵ်း ဢမ်ႇသၢင်ႈယွႆႈသၢင်ႈယၢမ်းၼႃႈ။ 1 ပီတေလႆႈသၢင်ႈၵႃႈၵႃႈၼႆႉ မၼ်းၵေႃႈလႆႈငိုၼ်းမႃးပဵၼ်ၵွၼ်ႈ လႆႈငိုၼ်းမႃးပဵၼ်ၵွၼ်ႈ ၼႆႉတေၸၢင်ႈပူၵ်းပွင်။ ၵမ်းၼႆႉ ပုၼ်ႈၽွၼ်းၵေႃႉၼႆႉ လူဝ်ႇလႆႈတူၺ်းထိုင် ႁႆႈၼႃး တင်ႈၶိုၼ်ႈမႃးလႄႈ ၸဝ်ႈသိုၵ်းၶဝ်ၵေႃႈ ဢဝ်ပုၼ်ႈၽွၼ်းၼႃႈ။ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉ ၽႂ်ၵေႃႈမႃးယိုဝ်းသူၸဝ်ႈၶႃႈလႄႈ မိူဝ်ႈလဵဝ် ႁဵတ်းၶႃႈလႄႈ ၶဝ်ႈၵိၼ်သဵင်ႈဢဝ်ၶၢႆၶႃႈလႄႈ ၼႃႈ။ တွမ်သင်ၵေႃႈ သိုၵ်းၶဝ်ပေႃးမၵ်ႉလဝ်ႈၼႃႇယဝ်ႉ ၸႂ်ႈၶႃႈၼႃႈ။ ဢဝ်ႁုင် ဢဝ်တူမ်ႈႁဵတ်းလဝ်ႈၵေႃႈ ပၼ်တပ်ႉသိုၵ်းၶဝ်ၵေႃႈယင်းလႆႈၼႃႈ။ တႄႉတႄႉမၼ်း ႁဝ်းဝႃႈၼႃႈ ၼႆႉတီႈငၢႆႈငၢႆႈမၼ်းၶႃႈ။ တႄႇဝႃႈ မိူဝ်ႈလဵဝ်ၼႆႉ လုၵ်ႈလၢင်းၼၢင်းမေးသိုၵ်း ႁဵတ်းဢွၵ်ႇမႃးယဝ်ႉဝႃႈ ထူဝ်ႇၼဝ်ႈထူဝ်ႇလိၼ် မီးၽႂ်ႁပ်ႉသိုဝ်ႉပၼ်ၶဝ်။ လုၵ်ႈလၢင်းၼၢင်းမေးသိုၵ်းၵေႃႈ မီးၵၢၼ်မီးငၢၼ်း မီးငိုၼ်းၶႃႈၵမ်းၼႆႉ။ ၸႂ်ယႂ်ႇၽႂ်ၶႃႈ၊ ၸႂ်ယႂ်ႇပီႈ ၸႂ်ယႂ်ႇၼွင်ႉ ၸႂ်ယႂ်ႇပေႃႈ ၸႂ်ယႂ်ႇမႄႈ ၸႂ်ယႂ်ႇၵူၼ်းၼႂ်းႁိူၼ်း ပေႃးတေႁိုဝ်ၶႃႈၵမ်းၼႆႉ ၽၢႆႇလႂ်ၵေႃႈလူဝ်ႇပၼ် ၽၢႆႇလႂ်ၵေႃႈလူဝ်ႇမႅင်ႇၼႆ ပႆႇမီးၽႂ်မႃးၸွႆႈၼႃႈ။ မိူၼ်ၸိူင်ႉၼင်ႇ ၵူၼ်းမိူင်းဢၼ်ၼႆႉ သူၸဝ်ႈတူၺ်းၶႃႈ၊ ၼၢႆးၶၢဝ်မႃးၵေႃႈလူဝ်ႇလူႇ၊ မုၼ်ၸဝ်ႈမႃးၵေႃႈလူဝ်ႇတၢၼ်း၊ ၶိင်းႁၢင်ႈ ၶိင်းၵၢင်ႈ ၶိင်းႁႄႈၶၢၼ်းမႃးၵေႃႈလူဝ်ႇမႅင်ႇ၊ သိုၵ်းၶူဝ်းၶဵဝ်ၶူဝ်းလၢႆးမႃးၵေႃႈလူဝ်ႇလႆႈပၼ်၊ ပျီႇတူႉၸိတ်ႉမႃးၵေႃႈလူဝ်ႇ လၢႆးလႆႈၼႆႉ ပႂ်ႉဢဝ်သူၼ်ၶဝ်ႈၵၢပ်ႇႁႃႉၵူၺ်း ၼႃႈ။ ၼႂ်းသူၼ်ၶဝ်ႈၵၢပ်ႇႁႃႉၼၼ်ႉ ႁႃးလူင်းတိုၼ်းလၢင်းၵႃႈႁိုဝ်ယဝ်ႉ၊ ၸိူဝ်ႉၶဝ်ႈၵၢပ်ႇလႆႈသိုဝ်ႉမိူင်းထႆးၼၼ်ႉၵေႃႈ မိူင်းၶႄႇ ၼႃႈ။ ၵႃႈထႆမၼ်းလႆႈၸၢင်ႈ ၵႃႈၸၢၵ်ႈထႆလူင်ပိူၼ်ႈမႃးထႆပၼ်။ ၼႃႇ။ ၵိူဝ်ဢဝ်မၢင်ၵေႃႉ ယင်းမေႃႁဵတ်းၵၼ်ၼႃႇ ၼႃႇ။ ပွတ်းတၢင်းယၢင်ႇၼႆ ပွတ်းတၢင်းသီႇပေႃႉၼႆႉ မၢင်ၵေႃႉယင်းမီးၵိူဝ်ၶႃႈ ၼႃႇ မေႃႁဵတ်းၵူၺ်းၶဝ်ၼႃႇ ၵိူဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ တၢင်ႇဝႃႈ ဢၼ်တႆးႁဝ်းၶႃႈ သိုၵ်းတႆးႁဝ်းၶႃႈၼႆႉၼႆႉ ၵူႈဝၼ်းၼႆႉ လူဝ်ႇၾႆးသႅင်လႅတ်ႇဝႃႈ တိုၵ်ႉလူဝ်ႇလႆႈလူႇၶၢမ်ႇၵူၼ်းမိူင်းထႅင်ႈၼႃႇ ထႅင်ႈတီႈၵႂႃႇၸွႆႈၵူၼ်းမိူင်း ၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ပေႃးဝႃႈသိုၵ်းတႆးႁဝ်း မီးၼႅဝ်းတၢင်းပူၵ်းပွင်ၵူၼ်းမိူင်းၼႆ ၵူၼ်းမိူင်းၶိုၼ်ႈယႂ်ႇယဝ်ႉၼႆ လၢႆးၵၢၼ်ၵႃႉၵၢၼ်ၶၢႆမၼ်း ၶႅမ်ႉလႅပ်ႈဝႃႈၼႆ မီးၽႂ်ပၢႆႈၼႃႇ ဢၼ်ပၢႆႈဢဝ်ၶိုၼ်းမႃးၶိုၼ်းၼႃႇ။ မိူဝ်ႈလဵဝ်ၼႆႉ ႁဝ်းလူဝ်ႇမီးလွင်ႈႁူမ်ႇလူမ်ႈမၼ်းၶဝ် လူဝ်ႇပူၵ်းပွင်မၼ်းၶဝ် မိူဝ်ႈၶဝ်ပႆႇမီးတၢင်းလိူၵ်ႈၼႆႉၼႃႇ။ မိူဝ်ႈလဵဝ်ၼႆႉ ၶဝ်ၵူၼ်းမိူင်းတႆးႁဝ်းၶႃႈၼႆႉ ၵိၼ်းႁႅင်းၼႃႇယဝ်ႉဝႃႈ သူၸဝ်ႈတူၺ်းၶႃႈ ၼႂ်းၼႃႈတီႈၶူဝ်းၶဵဝ်ၶူဝ်းလၢႆးၼႆႉ ၸႅင်ႈလႅင်းလီၼႃႇယဝ်ႉၼႃႇ။ ဢွၼ်ၵၼ်ပၢႆႈ ဢွၼ်ၵၼ်ပၢႆႈ ပႅတ်ႈႁႆႈပႅတ်ႈၼႃး ပႅတ်ႈႁိူၼ်းပႅတ်ႈၵေး ၶၢႆဝူဝ်းၶၢႆၵႂၢႆး။ ၵေႃႈၼႆ ပေႃးဝႃႈၵူၼ်းမိူင်းပၢႆႈတီႈၼႆႈ ဝူဝ်းၵႂၢႆး ပေႃးဝႃႈၵူၼ်းမိူင်းဢမ်ႇပၢႆႈ ႁိူၼ်းၼိုင်ႈလင် မၼ်းမီးဝူဝ်း 100 တူဝ်ႁေႃႈၼႆလႄႈ မၼ်းၶၢႆၵၼ်ၼႂ်း 100 တူဝ်ၼၼ်ႉ မၼ်းၶၢင်းသၢင်ႈၶွၼ်ႇပၼ်သူၸဝ်ႈၵူႈတူဝ်ၶႃႈ။ ပေႃးမၼ်းပၢႆႈဝႃႈၼႆ ဝူဝ်း 100 တူဝ်ၼၼ်ႉ မီးဢဝ်လိူဝ်သုၼ်ၼႆႉၼႃႇ။ ၼႃးမၼ်းယၢမ်ႈမီးဝႆႉသွင်သၢမ်တူဝ်ၵေႃႈ မၼ်းႁဵတ်းဢဝ်ႁၢမ်းဢေႃႈ။ ၶဝ်ႈၶဵၼ်မၼ်းယၢမ်ႈႁဵတ်းဝႆႉလၢႆလၢႆတိုင်ႇၵေႃႈ ပၼ်ပီႈပၼ်ၼွင်ႉဝႆႉဢႃႈ ဢမ်ႇႁဵတ်းဢႃႈ။ ၸွင်ႇမၼ်းယုပ်ႈယွမ်းၶႃႈၼႆႉ ယုပ်ႈယွမ်းၶႃႈၼႃႇ ယုပ်ႈယွမ်းၶႃႈ။ ၸင်ႇဝႃႈ သိုၵ်းတႆးၼႆႉ မိူဝ်ႈလဵဝ်ၼႆႉ တိုၵ်ႉႁဵတ်းၼႃးၼိူဝ်လင်ၵူၼ်းမိူင်းတႆးႁဝ်းၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းလူဝ်ႇမီးဢဝ် သိုၵ်းတႆးဢၼ်ပိူၼ်ႈ ဢၼ်တႆးႁဝ်းၵၢပ်ႈသူင်ႇ မၼ်းလူဝ်ႇပွႆႇၵႂႃႇႁဵၼ်းၼႃႇၼေႃႈ။ မိူၼ်ၸိူင်ႉၼင်ႇၼႂ်း RCSS ၼႆႉ ယူႇၸမ်မိူင်းထႆး လူဝ်ႇပွႆႇႁဵၼ်းၼႃႇ။ ၵၢၼ်ၽုၵ်ႇၵၢၼ်သွမ်ႈၼႆႉ သူၸဝ်ႈလူဝ်ႇပွႆႇၵူၼ်းသူမႃးႁဵၼ်းၼႃႇ ၼႂ်းမိူင်းထႆးၼႆႉၼႃႇ။ ၵူၼ်းလုၵ်ႈၼွင်ႉတပႄး RCSS ၼႆႉ လႆႈဝႆႈထႆးမီးတင်းၼမ်ၶႃႈ။ လူဝ်ႇဢဝ်မိူဝ်းပိုၼ်ၽႄႈႁဵတ်းပၼ်ပိင်ႇၺႃႇ ပၢႆးပိင်ႇၺႃႇ ၵၢၼ်ၽုၵ်ႇၵၢၼ်သွမ်ႈမိူင်းတႆးႁဝ်း ၸွင်ႇမီးၶႃႈဝႃႈမိူဝ်ႈၼႆႉ မီး။ ႁူႉဝႃႈၼႃးၼႆႉ ႁၢမ်းၼႆႉ ႁဝ်းတေႁႂ်ႈမၼ်းယႃႇႁၢမ်းဢႃႈ။ တီႈသုတ်းၵေႃႈ ဢဝ်ၶဝ်ႈ လႆႈၶဝ်ႈမႃးၼႆႉ ဢဝ်မႃးပဵၼ်ၶွင်တပ်ႉသိုၵ်းလႄႈ တီႈသုတ်းမႃး ဢမ်ႇလႆႈသိုဝ်ႉၵိၼ်ၶဝ်ႈမိူင်းထႆး ဢမ်ႇလႆႈသိုဝ်ႉၵိၼ်ၶဝ်ႈမိူင်းၶႄႇ ဢမ်ႇလႆႈသိုဝ်ႉၵိၼ်ၶဝ်ႈမၢၼ်ႈ ဢမ်ႇလႆႈမိူဝ်းတဵၵ်းတဵင်ၵိၼ်ၶဝ်ႈၵူၼ်းဝၢၼ်ႈၵူၼ်းသူၼ် ၼႃးတူင်ႈႁဝ်းပၼ်ႁၢမ်းၼႃႇ။ သူၼ်ၶဝ်ႈၶႄႇ သူၼ်လႆႈဢမ်ႇႁဵတ်း ႁဝ်းပွႆႇၵူၼ်းႁဝ်းမႃးႁဵတ်းဢႃႈ လႆႈမႃးယဝ်ႉ ဢဝ်ပူၵ်းပွင်တပ်ႉသိုၵ်းၶဝ်ဝႆႉ။ ၵူႈဝၼ်းၼႆႉ ပႆႇဝႃႈၸႂ်ႉသူၸဝ်ႈၵႂႃႇႁဵတ်း ပႆႇဝႃႈၸႂ်ႉသူၸဝ်ႈၵႂႃႇႁူမ်ႇလူမ်ႈ မွၵ်ႈသူၸဝ်ႈတင်ႈၵုမ်ႇပၼီႇ ပႆႁပ်ႉသိုဝ်ႉသူင်ႇဢွၵ်ႇမၼ်းၵေႃႈ မိူဝ်ႈလဵဝ်ၼႆႉ မီးသေၸုမ်းဢႃႈ တပ်ႉသိုၵ်းတႆးႁဝ်းၼႃႇ။ ဢၼ်ႁဵတ်းမိူဝ်ႈလဵဝ်ၼႆႉ ထၢၼ်ႇႁိၼ် ဢဝ်ၶူဝ်းၶွင်သၽႃႇဝၶၢႆ ဢွၼ်ၵၼ်ႁိမ်ၵၼ်ၼႃႇ ပႃႇမႆႉ ႁဵတ်း ၸိူင်ႉၼႆလႄႈ သူၸဝ်ႈႁဵတ်းၸွင်ႇ ဝၼ်းမိူဝ်ႈလဵဝ်ၼႆႉ သိုၵ်းတႆးႁဝ်း ၽုၵ်ႇတူၼ်ႈမႆႉတူၼ်ႈၸွင်ႇမီးၶႃႈ။ သူၸဝ်ႈႁဵတ်းတပ်ႉသိုၵ်းမႃး 60 ပီ ပေႃးသူၸဝ်ႈ သိုၵ်းသူၸဝ်ႈၼိုင်ႈၵေႃႉၼႆႉ 1 ပီၼႆႉ ႁႂ်ႈမၼ်းၽုၵ်ႇၼိုင်ႈတူၼ်ႈၼႆၵွၼ်ႇၼႃႇ တူၼ်ႈမႆႉသၵ်းၼႆႉ ၶၢႆၵိၼ်မႆႉသၵ်းၵေႃႈ ပဵၼ်သထေးလိပ်းဢႃႈ။ ၵူႈဝၼ်းၼႆႉၵေႃႈ ၽၼ်း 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 ႁၢႆပႅတ်ႈတင်းပႃႇတင်းပႃႇ မႆႉပႅၵ်ႇ မႆႉမွၵ်ႇသွမ်ႇ မႆႉၵီႈတွၵ်ႇၼႃႇ မႆႉယႂ်ႇမႆႉလူင် ၵွတ်ႇပိူမ်ႉႁွပ်ႈ ႁၢႆၵႂႃႇမူတ်းဢႃႈ။ မၼ်းၽုၵ်ႇသေတူၼ်ႈဢႃႈ ၼၼ်ႉၼႃႇ။ ပေႃးၵူၼ်းဝၢၼ်ႈၵႂႃႇၽၼ်းမႃးႁဵတ်းၶိုၼ်းၼႆ သူယႃႉပႃႇမႆႉ သူယႃႉပႃႇမႆႉ။ ဢၼ်ၼႆႉ သိုၵ်းတႆးႁဝ်း သိုၵ်းတႆးႁဝ်း လူဝ်ႇဝူၼ်ႉမႄးတႄႉတႄႉၼႃႇ။ ဢၼ်တတ်းၵေႃႈတတ်းလႄႈ ဢၼ်ၽုၵ်ႇၵေႃႈၽုၵ်ႇလႄႈ ၶၢဝ်းႁိုဝ်ၼႆႉ ၼႆၶႃႈၼႄႇ။ ဢမ်ႇၸႂ်ႈဝႃႈ ဝၼ်းဝၼ်းၼႆႉ ၸႂ်ႉသိုၵ်းတႆးၵႂႃႇၶုတ်းလုၵ်ႈထႅၼ်ႈ ၸႂ်ႉသိုၵ်းတႆးၵႂႃႇၶုတ်းတီႈပႅပ်ႉ မၼ်းလူဝ်ႇၶုတ်းဢဝ်ၵႂႃႇပၢၼ်မိူဝ်ႈလဵဝ် လူဝ်ႇၸႂ်ႉႁႅင်းသိုၵ်းႁဝ်းၵႂႃႇပဵၼ်ႁူဝ်သိပ်းႁူဝ်သၢဝ်းႁူဝ်ပၢၵ်ႇၶဝ်ၼေႃႈ။ ဢၼ်ၵႂႃႇၶုတ်းလုၵ်ႈထႅၼ်ႈ ပႂ်ႉပႅပ်ႉပႂ်ႉယၢမ်းၼၼ်ႉ မၼ်းလူတ်ႉပႅၵ်ႉၶူဝ်းထိုင်လႆႈၵူႈတီႈဢႃႈ လူဝ်ႇသိုဝ်ႉဢႃႈ ၼႆၶႃႈၼႄႇ။ ဢဝ်သိုၵ်းႁဝ်း ဢၼ်လူတ်ႉပႅၵ်ႉၶူဝ်းႁဵတ်းလႆႈၼႃႇ ဢဝ်သိုၵ်းႁဝ်းၵႂႃႇႁဵတ်းလႆႈ ၼႆၶႃႈၼႄႇ။ ဢၼ်လူတ်ႉပႅၵ်ႉၶူဝ်းႁဵတ်းလႆႈၼၼ်ႉ ၵူၼ်းမီး ဢဝ်ၵူၼ်းသိုၵ်းၼႆႉၵႂႃႇပၢၵ်ႇ ပႆႇယဝ်ႉၼမ်တႃႇလူတ်ႉပႅၵ်ႉၶူဝ်းၼိုင်ႈၵၼ်းၼႃႇ ဢၼ်ၼႆႉတႆးႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼႆ တေဝႃႈ ၵူၼ်းႁဝ်းၶႃႈၼႆႉၼႆႉ မိူၼ်ၸိူင်ႉၼင်ႇ လုၵ်ႈလၢင်းၼၢင်းမေးသိုၵ်းၵေႃႈ ယူႇၼႂ်းတပ်ႉဢႃႈ ဝၼ်းဝၼ်းၼႆႉ ပႆႇၸၢင်ႈႁဵတ်းသင်တႄႉတႄႉၶႃႈလူး ၼႃႇ ပႃးထူင်ပႃးၼႆႉ ၵႂႃႇၶိုၼ်ႈႁဵၼ်းၼႆ မၢင်ၵေႃႉၵေႃႈ ၼႃႇ မၢင်ၵေႃႉၵေႃႈ ၵႂႃႇဢဝ်ၸရၢင်းၼႆႉ ပႃးမၢႆဝၼ်းလႂ်ၵေႃႈ မိူဝ်ႈၼၼ်ႉၵေႃႈ ဢမ်ႇတူမ်ႈမႄးသင်မႃးၶႃႈ ၼႃႇ။ ပၼ်ႁႂ်ႈလႆႈလၢင်း လုၵ်ႈလၢင်းၼၢင်းမေးၶဝ် ၶဝ်မီးၼႃႈတီႈ မီးၼႃႈၵၢၼ်သင်ၼႆ ႁႂ်ႈၶဝ်မီးလၢႆးလႆႈၶွင်ၶဝ် ပေႃးၶဝ်ႁဵတ်းပဵၼ်မႃးၼႆ ၶၢႆပၼ်တပ်ႉသိုၵ်းဢႃႈ ၼႃႇ။ ၽူႈၼမ်းတပ်ႉသိုၵ်းၶဝ်ၼႆႉ မီးငိုၼ်းၵွင်ၵၢင်လူင်တႄႉတႄႉဝႃႈ ၵူႈဝၼ်းၼႆႉ ပႆႇဝႃႈသင် ႁဝ်းလူဝ်ႇဢူၼ်းငိုၼ်း သူင်ႇငိုၼ်းပၼ်လုၵ်ႈပၼ်လၢၼ်ႁဝ်းဢႃႈ တိုၵ်ႉလႆႈၽၢၼ်ႇၼၢႆးၼႃႈၵူၼ်းၵၢင်ၶႃႈၼႃႇ မိူဝ်ႈလဵဝ်ၼႆႉ။ ၼႆႉ ၶႃႈတေတွပ်ႇပၼ်ပီႈၼွင်ႉတႆးၶႃႈ။ လၢတ်ႈငၢႆႈႁဵတ်းယၢပ်ႇဢေႃႈပီႈ ၼႆႉ ဢွၵ်ႇဢေႃႈတႆးၼႆႉ တိုၵ်းတီႈၼႆႈ ၼႃႇ ဢၼ်ၼႆႉ ၸိူင်ႉၼႆၼႆႉ ၼမ်ၼႃႇ။ လၢတ်ႈငၢႆႈႁဵတ်းယၢပ်ႇမႃးၼႆႉ ဢဝ်သိုၵ်းႁဝ်းၵႂႃႇ ၼႃးၼိုင်ႈတူင်ႈ ဢမ်ႇပၼ်ႁၢမ်း ဢဝ်သိုၵ်းႁဝ်းႁဵတ်းၼႆႉ ၼႃးၼိုင်ႈတူင်ႈၼႆႉ ၸႂ်ႉၵူၼ်းသွင်ၵေႃႉဝႆႉ ၼႃႇ ၸႂ်ႉၵူၼ်းသွင်ၵေႃႉ တီႈလိူဝ်ၵေႃႈ ႁဝ်းၸၢင်ႈဢႃႈ လၢတ်ႈလႆႈၵေႃႈ ႁဵတ်းလႆႈၶႃႈ။ ၸွင်ႇသမ်ႉႁဵတ်း ၸွင်ႇသမ်ႉႁဵတ်းၶႃႈ ဢမ်ႇႁဵတ်း။ ယွၼ်ႉပိူဝ်ႈမၼ်းမႃးတိုၵ်းၵေႃႈ တီႈဝႃႈ လၢတ်ႈငၢႆႈတဵင် လၢတ်ႈႁဵတ်းငၢႆႈႁဵတ်းယၢပ်ႇ မၼ်းမႃးတိုၵ်းၵိၼ်ၼၼ်ႉၼႃႇၶႃႈၼႃႇ။ ဢေႃႈ တႆးႁဝ်း တႆးႁဝ်းမေႃႁဵတ်းထူဝ်ႇလိၼ် ႁဵတ်းဢႃႈ သူၶၢႆမဵတ်ႉလႆႈ ၶၢႆၼမ်ႉမၼ်းပၼ်ႁဝ်းဢႃႈ။ သိုၵ်းတႆးဢမ်ႇႁဵတ်းလႆႈၶႃႈၼႆႉ ဢဝ်ငိုၼ်းၼႆႉၵႂႃႇသိုဝ်ႉၼမ်ႉမၼ်းၼႆႉ မႃးလဵင်ႉၼႂ်းတပ်ႉသိုၵ်းၶိုၼ်း။ ၵူႈဝၼ်းၼႆႉ သိုၵ်းတႆးႁဝ်းၶၢႆ သိုဝ်ႉၵိၼ်ၼမ်ႉမၼ်းၽႂ် သိုဝ်ႉၵိၼ်ၼမ်ႉမၼ်းမိူင်းၶႄႇ သိုဝ်ႉၵိၼ်ၼမ်ႉမၼ်းမိူင်းထႆး သိုဝ်ႉၵိၼ်ၼမ်ႉမၼ်းမၢၼ်ႈ။ တၵ်ႉတႃႇမိူင်းတႆးႁဝ်းၶႃႈၼႆႉ မီးၵူႈၶိူဝ်းၼႃႇ ၼမ်ႉမၼ်း ဢၼ်မေႃႁဵတ်းသူၼ်ထူဝ်ႇလိၼ် ႁဵတ်းသူၼ်ငႃးလေႃႇ ႁဵတ်းသူၼ်ငႃးလမ်။ ၼႃႇ သူၸဝ်ႈလူဝ်ႇမိူဝ်းတၢင်းၶူၵ်ႉၼႆ ပႆဢိတ်းပၼ်ၶဝ်ဝႆႉဢႃႈ။ ဢဝ်မႃးပဵၼ်ၶွင်တႆးႁဝ်းၶႃႈလႄႈ၊ ငိုၼ်းတႆး ထႅမ်တီႈလီၵႂႃႇပၼ်ပိူၼ်ႈ၊ ဢဝ်ငိုၼ်းတႆးမႃးပၼ်ၵူၼ်းႁႆႈၵူၼ်းသူၼ် ၵူၼ်းႁဵတ်းႁႆႈႁဵတ်းၼႃးတႆးႁဝ်းၶႃႈလႄႈ။ ပဵၼ်ႁႆးလႆႈႁဝ်းၶႃႈၼႃႇ။ သူၸဝ်ႈဝူၼ်ႉဝႆႉၶႃႈလႄႈ၊ တႆးႁဝ်းသိုဝ်ႉၵိၼ်ၼမ်ႉမၼ်းမိူင်းထႆးၼႆႉ သူၸဝ်ႈဝူၼ်ႉဝႆႉၶႃႈ။ သိုၵ်းတႆး RCSS ၼႆႉ 20,000 ပၢႆၼႆႉ သိုဝ်ႉၵိၼ်ၼမ်ႉမၼ်းမိူင်းထႆးၼႆႉ 1 လိူၼ်ၼႆႉ သူၸဝ်ႈဝူၼ်ႉဝႆႉၶႃႈလူး။ မၼ်းတေၵႂႃႇလၢႆတၼ်ႇ မၼ်းတေၵႂႃႇလၢႆပၢၵ်ႇၸွႆႉဢႃႈ တေႃႇ 1 လိူၼ်ၵူၺ်း။ မၼ်းသိုဝ်ႉၵိၼ်ၼမ်ႉမၼ်းမိူင်းထႆးၼႆႉ ဢဝ်ငိုၼ်းၶဝ်ႈမိူင်းထႆး ၸွင်ႇမၼ်းၶဝ်ႈထူင်တႆးႁဝ်းၶႃႈၼႆႉ။ ၶဝ်ႈတၢင်းၼႂ်းတႆးၼႆႉ ပဵၼ်ၵူၼ်းမေႃႁဵတ်းငၢၼ်းလွၵ်ႇငၢၼ်းလမ် မေႃႁဵတ်းထူဝ်ႇၼဝ်ႈ ၼႃႇ။ ဢၼ်မေႃႁဵတ်းၸိူဝ်းၼႆႉၼႆႉ သူၸဝ်ႈဝူၼ်ႉဝႆႉၶႃႈလူး။ သင်ၸိူဝ်ႉဝႃႈ တႆးမီးတင်ႈႁူင်းၵၢၼ်ႁူင်းငၢၼ်းၼႆ သူမီးၼမ်ႉမၼ်းတၢၼ်ႇၼိုင်ႈ မႃးၶၢႆပၼ်ႁဝ်းလႃႇ၊ ႁဝ်းတေႁပ်ႉသိုဝ်ႉဢႃႈ၊ ႁဝ်းဢမ်ႇၵႂႃႇသိုဝ်ႉတၢင်ႇမိူင်းဢႃႈ၊ ႁဝ်းမႃးသိုဝ်ႉသူၼႆႉ ၸွင်ႇၵူၼ်းမိူင်းႁဝ်းမၢၵ်ႈမီး။ ပေႃးၵူၼ်းမိူင်းမၢၵ်ႈမီးၼႆ ၵေႃႉလႂ်မီး မၼ်းသၢင်ႈၶွၼ်ႇၼမ်ၶႃႈလူး။ မၼ်းသၢင်ႈၶွၼ်ႇၽႂ်ၶႃႈ၊ သၢင်ႈပၼ်တပ်ႉသိုၵ်းၵူၺ်းၶႃႈၼႃႇ။ ႁဵတ်းႁႂ်ႈၵူႈဝၼ်းၼႆႉ တႆး သိုၵ်းတႆး RCSS ႁဝ်းၶႃႈ တိုၵ်ႉလႆႈသိုဝ်ႉၵိၼ်ၶဝ်ႈသၢၼ်မိူင်းထႆးၶႃႈလႃႈ။ ၼႂ်းမိူင်းတႆးၼႆႉ ၶဝ်ႈၼႆႉ သူင်ႇဢွၵ်ႇၼႆႉ ပိူၼ်ႈဢမ်ႇၶႂ်ႈတၼ်းဢႃႈ ၼႃႇ။ ဢၼ်ၶဝ်ဝႆႉၼႂ်းယွင်ႈ မီးတင်းၼမ်ၶႃႈ။ ႁဵတ်းႁႂ်ႈႁဝ်းလႆႈသိုဝ်ႉၵိၼ်ၶဝ်ႈသၢၼ်မိူင်းထႆးၶႃႈ ၼႃႇ။ တႄႉတႄႉ ၸွင်ႇႁဝ်းလူဝ်ႇလႆႈသိုဝ်ႉၵိၼ်ၶႃႈၼႆႉ။ ထႅမ်တီႈႁဝ်းလႆႈသိုဝ်ႉၵိၼ်ၶဝ်ႈသၢၼ်မိူင်းထႆး ႁဝ်းၵႂႃႇသိုဝ်ႉဢဝ်ၶဝ်ႈသၢၼ်ၼႂ်းတႆးႁဝ်းမႃးသေလႄႈ မႃးလဵင်ႉတပ်ႉသိုၵ်းႁဝ်းလႄႈ လဵင်ႉတပ်ႉသိုၵ်းႁဝ်းလိူဝ်ၼႆၵေႃႈ ၶၢႆသူင်ႇဢွၵ်ႇပၼ်တၢင်ႇမိူင်းလႄႈ ၵူႈဝၼ်းၼႆႉ ၸွင်ႇမီးၶႃႈ၊ မီးၶႃႈဝႆႉ။ လုၵ်ႈလၢင်းၼၢင်းမေးသိုၵ်းႁဝ်း ဢမ်ႇပေႃးၸၢင်ႈႁဵတ်းၵၢၼ်ဢၼ်လႂ်တႄႉႁႄႉ၊ ယူႇၵႂႃႇပူၼ်ႉၵႂႃႇဝၼ်းဝၼ်းၵူၺ်း၊ လဵင်ႉလုၵ်ႈလဵင်ႉလၢၼ် ပူၼ်ႉၵႂႃႇဝၼ်းဝၼ်းၵူၺ်း။ သူၼ်လုၵ်ႈၼႆႉ ပၼ်ၶဝ်မႄႈလုၵ်ႈႁဵတ်းလႄႈ ၶဝ်ပေႃႈမႄႈလုၵ်ႈႁဵတ်းၵႂႃႇလႄႈ ၶဝ်မီးတိုဝ်ႉတၢင်း ၶဝ်မီးလႆႈထူဝ်ႇၼဝ်ႈထူဝ်ႇလိၼ်မႃး တပ်ႉသိုၵ်းႁဝ်းႁပ်ႉသိုဝ်ႉဝႃႈၼႃႇ၊ ပၼ်ႁႂ်ႈၶဝ်သုမ်းမႃးလၢင်းၶဝ် ၶဝ်ၵေႃႈယင်းမီးလၢႆးလႆႈၶႃႈၼႃႇ။ ယႃႇဝူၼ်ႉဝႆႉၶႃႈ၊ ၼၢင်းႁၢၼ်တႆး သိုၵ်းႁၢၼ်တႆး ယွၼ်းငိုၼ်းပေႃႈငိုၼ်းမႄႈ ၵူႈဝၼ်းၼႃႇ ဝၼ်းမိူဝ်ႈၼႆႉ မီးလၢႆးလႆႈသင်သေမဵဝ်းၶႃႈ ၼႃႇ။ ဢၼ်တႆးႁဝ်းမေႃႁဵတ်းဢွၵ်ႇၼႂ်းတိၼ်ၼႂ်းမိုဝ်းၼႆႉ ၼမ်ၼႃႇ။ တေႃႈၼင်ႇထူဝ်ႇၼဝ်ႈၵူၺ်း ႁဝ်းယင်းတိုၵ်ႉလႆႈမႃးလူႇၶၢမ်ႇဢၼ်ၼႂ်းမိူင်းထႆးဢႃႈ သူဝူၼ်ႉတူၺ်းၶႃႈလူး။ တႆးမေႃႁဵတ်းထူဝ်ႇၼဝ်ႈၵူႈၶိုၼ်းဢႃႈ၊ တိုၵ်ႉလႆႈသိုဝ်ႉၵိၼ်ထူဝ်ႇၼဝ်ႈမိူင်းထႆးၶႃႈ။ ႁဝ်းတေ ထႅမ်တီႈႁဝ်းတေဢဝ်ငိုၼ်းဢဝ်ၼၼ်ႉ ထႅမ်တီႈဢဝ်ငိုၼ်းမႃးၸၢႆႇပၼ်မိူင်းထႆး ၸၢႆႇပၼ်ၼႂ်းမိူင်းတႆး လိူဝ်ၼမ်ႉၵႃးလႆႈငိုၼ်းမႃး ႁဝ်းၶၢႆလႆႈ သိုဝ်ႉၶိူင်ႈၵွင်ႈၵၢင်ႇ ႁၢင်ႈႁႅၼ်းပႂ်ႉထႃႈ ဢဝ်ၼႃႈလိၼ်ၼႃႈတီႈ ႁႂ်ႈပေႃးဢုပ်ႇပိူင်ႇ ႁႂ်ႈပေႃးၵတ်းယဵၼ်လႆႈ ၼႂ်းၼႃႈတီႈၸိူဝ်းၼႆႉ။ ယႃႇပေမီးသိုၵ်းတႆး ပေႉၵိၼ်ၵူၼ်းမိူင်းတႆးၼႆႉ ယႃႇပေမီးလႃးလႃး ၼႃႈ။ ႁႂ်ႈၵူၼ်းမိူင်းတႆး ယူႇၸမ်ၸုမ်းလႂ်ၵေႃႈ ႁႂ်ႈၵတ်းယဵၼ်ၼႃႈ ၼႃႈ၊ ယူႇၸမ်ၸုမ်းလႂ်ၵေႃႈ ႁႂ်ႈထၢင်ႇႁၢင်ႈၼႃႈ။ တၢင်ႇၸုမ်းမႃး ပေႃးမႃးပေႉၵိၼ်ႁဝ်း လူဝ်ႇလုၵ်ႉၶိုၼ်ႈမၢင်ႇလဵဝ်၊ ပေႃးမႃးပေႉၵိၼ်ႁဝ်း ပဵၼ်ႁဵတ်းၵေႃႉၵၼ်ၼၼ်ႉလႄႈ၊ ပေႃးမႃးပေႉၵိၼ်ႁဝ်း ဢဝ်ၵူၼ်းႁဝ်းၵႂႃႇႁဵတ်းသိုၵ်းမၼ်း ၵဵပ်းၶွၼ်ႇၼႂ်းၼႃႈတီႈႁဝ်း လူဝ်ႇမၢင်ႇပႅတ်ႈၶႃႈ။ ၸႂ်ႈၶႃႈၼႃႈ။ ၵူႈဝၼ်းၼႆႉ ပိူၼ်ႈမႃး ငီႉလွမ်ႉလွမ်ႉ ပိူၼ်ႈႁဝ်းၵၼ်ၼႆႉ ဢမ်ႇလႆႈ ၼႃႈ။ ၵူၼ်းဝၢၼ်ႈၵူၼ်းသူၼ်ၼႃႈ ၽၼ်းမႆႉပႅၵ်ႇၵၼ်ႁဵတ်း ဢဝ်မႃးႁဵတ်းပႅၼ်ႈ ဢဝ်မႃးႁဵတ်းပႅၼ်ႈႁိူၼ်းၼၼ်ႉ ဢီႈလွၼ်ႉၼႆႉ ယႃႉပႃႇမႆႉ ၵူၼ်းမိူင်းၵူၼ်းဝၢၼ်ႈ ယႃႉပႃႇမႆႉ မၢပ်ႇမႆႉ ၼႃႈ။ မၼ်းတေ တေၵႂႃႇၽၼ်းမႆႉမႃး တႃႇတေႁဵတ်းသဝ်ႁိူၼ်းၼႆႉ မၢပ်ႇမႆႉၼႆႉ တၢင်းၽိတ်းဝႃႈ ၵႂႃႇယႃႉပႃႇမႆႉ တၵ်းတႃႇဢၼ်သူၸဝ်ႈ ၵႂႃႇယႃႉတုမ်ႇယႂ်ႇတုမ်ႇလူင် ဢမ်ႇၽုၵ်ႇၶိုၼ်းသေတူၼ်ႈ။ ဢၼ်ၼႆႉၼႃႇ တွၼ်ႈၼၼ်ႉ မၼ်းၵဵမ်ႇမႅၼ်ႈတီႈၶီႇမႅၼ်ႈတၢင်းမၼ်းၶႃႈ တႆးႁဝ်းၶႃႈ ၼင်ႇဝႃႈ တပ်ႉသိုၵ်းႁဝ်းၶႃႈ ၸင်ႇဝႃႈ ဢမ်ႇတၼ်းပိူၼ်ႈ။ ၵူႈဝၼ်းၼႆႉ မွင်းဝႃႈ ၵူၼ်းမိူင်းတႆး ဢမ်ႇလဵင်ႉၶဝ်ႈၼႆ ဢိုပ်းၶဝ်ႈတၢႆဢႃႈ သိုၵ်းတႆးႁဝ်း ၼႃႇ။ တႄႇဝႃႈ ၵူၼ်းမိူင်းၼႆႉၵေႃႈ ႁၵ်ႉသိုၵ်းတႆးတႄႉ ၸွႆႈတႄႉ သူင်ႇလုၵ်ႈၵႂႃႇဢမ်ႇပေႃး ၸွမ်းသူင်ႇၶဝ်ႈသူင်ႇၼမ်ႉ လဵင်ႉထိုင်တီႈထႅင်ႈဢႃႈ ၼႃႇ။ တင်းတင်းတီႈသူၸဝ်ႈၼႆႉ ႁဵတ်းလႆႈၵူႈမဵဝ်း ဢၼ်ၶုၵ်းၶွင်တႆးလိၼ် သူၵႂႃႇၶုတ်း မီးၽႂ်သၢၼ်ၶတ်း၊ သႅင်တင်းလုၵ်ႈ လွႆတင်းလုၵ်ႈ တင်းလုၵ်ႈသူၵႂႃႇႁၢႆ မီးၽႂ်ဝႃႈ ၼႃႇ။ ပႃႇမႆႉလမ်းယႂ်ႇလမ်းလူင် ၵွတ်ႇဢမ်ႇႁွပ်ႈ သူၸဝ်ႈၶၢႆသူင်ႇဢွၵ်ႇ ႁဝ်းၶဝ်ဝႃႈ။ ၵူၺ်းၵႃႈ တႃႇတေမႃးလဵင်ႉၶဝ်ႈလုၵ်ႈၼွင်ႉတပႄးၵူၺ်း တိုၵ်ႉၵႂႃႇလႆႈယွၼ်းၵိၼ်ၶဝ်ႈၵူၼ်းမိူင်းထႅင်ႈၵမ်းၼႆႉ တူၺ်းၶႃႈလူး။ ယွၼ်ႉဝႃႈၼႆ ၵူၼ်းမိူင်းၼၼ်ႉ မၼ်းလဵင်ႉလုၵ်ႈမၼ်းယႂ်ႇမႃး ပၼ်ၵႂႃႇႁဵတ်းသိုၵ်းၵေႃႈ သူၸဝ်ႈပေႃးလူဝ်ႇဢဝ်ၵုင်ႇမုၼ်ၼႃႇယဝ်ႉဝႃႈ။ ၸႂ်ႉငိုၼ်းၵူႈဝၼ်း တင်ႈတႄႇမၼ်းၵိူတ်ႇမိုၼ်းတႃမႃးၼႃႇ ၸႂ်ႉငိုၼ်းၵူႈဝၼ်းၼႃႇ လုၵ်ႈမၼ်းၼႃႇ။ 18 ယဝ်ႉ သူၵေႃႈၸႂ်ႉၵိၼ် ပႆႇတၼ်းလႆႈတွပ်ႇၵုင်ႇမုၼ်ၵျေးၸူး ၼမ်ႉၼူမ်းမႄႈယွတ်ႈ ပႆႇတၼ်းလႆႈပၼ်ၶိုၼ်းဢဝ် မၼ်းၵေႃႈသွၵ်ႈတိၼ်ပေႃႈမႄႈၵုမ်ႇ ပႆႇတၼ်းလႆႈသိုဝ်ႉမႅင်ႇ ႁဵတ်းၵၢၼ်ၸိူဝ်ႉၶိူဝ်းၼႃႇ။ သူၸဝ်ႈလူဝ်ႇလႆႈမႃးတူၺ်းထိုင်မၼ်းၶဝ်တီႈၼႆႈ ၼႃႇ။ ဢၼ်ၼႆႉ သမ်ႉတပ်ႉသိုၵ်းတႆးႁဝ်း ၼႃႇ ပေႃးဝႃႈၼႆ တေၽိတ်းၸႂ်လွင်ႈတႄႉ ပဵၼ်ၸိူင်ႉၼႆၶႃႈ။ တႄႇဝႃႈ ၸၢမ်းသူၸဝ်ႈ သူၸဝ်ႈဢမ်ႇႁဵတ်းလႆႈ ဢမ်ႇၸႂ်ႈလႃႇ။ ၸဝ်ႈပၢႆးမၢၵ်ႈမီးတႆးႁဝ်းၼႆႉ သိုၵ်းတႆးႁဝ်းၵေႃႉၼႆႉ ပဵၼ်ၽၢႆႇပၢႆးမၢၵ်ႈမီးၼႆႉ ၽၢႆႇပၢႆးမၢၵ်ႈမီးတီႈမၼ်းမီးၼၼ်ႉ ၽၢႆႇပၢႆးမၢၵ်ႈမီး ၵဵပ်းၶွၼ်ႇဝၢၼ်ႈတႂ်ႈဝၢၼ်ႈၼိူဝ်ၶႃႈလႄႈ ၼႃႇ တတ်းမႆႉၶၢႆတွၵ်ႇ လွႆတႂ်ႈလွႆၼိူဝ်ၶႃႈလႄႈ။ ၵမ်းမႃးၵဵပ်းၶွၼ်ႇယႃႈတီႈၼႆႈ ၵမ်းၵႂႃႇၽုၵ်ႇယႃႈလမ်ယႃႈၽိၼ်ႇတီႈၼႆႈ ႁပ်ႉသိုဝ်ႉတီႈၼၼ်ႈတီႈၼႆႈ ယဝ်ႉ တေၵႅၼ်ႇၶႅင်ၶႃႈ။ ၵူႈဝၼ်းၼႆႉ ၼိုင်ႈႁဝ်းသိုၵ်းမႃးၼမ်ၼမ်တိၵ်းတိၵ်းၵေႃႈ ႁဝ်းမႃးၵွင်ဝႆႉၼႂ်းတပ်ႉသိုၵ်းၼမ်ၼမ်တိၵ်းတိၵ်း လဵင်ႉၶဝ်ႈၼႆႉ သူၸဝ်ႈဝူၼ်ႉတူၺ်းၶႃႈ။ လဵင်ႉၶဝ်ႈတပ်ႉသိုၵ်း 1 ဝၼ်းၼႆႉ သူၸဝ်ႈဝူၼ်ႉဝႃႈ မၼ်းတေသဵင်ႈလၢႆသိပ်းသႅၼ်လဵဝ် တေႃႇ 1 ဝၼ်းၼႆႉ ၼႃႇ။ ပေႃးတပ်ႉသိုၵ်းႁဝ်းမီးမိုၼ်ႇၼႆ ႁဝ်းလဵင်ႉၶဝ်ႈမၼ်းသၢမ်တႃႇ သူၸဝ်ႈဝူၼ်ႉတူၺ်းၶႃႈ တေသဵင်ႈၵႃႈႁိုဝ်ၼႆၶႃႈၼႆႉ။ ဢဝ်မႃးၼမ်ၼမ်တိၵ်းတိၵ်း ၵူၺ်းၵႃႈ မီးလွင်ႈၽွမ်ႉၵၼ်။ ဝႃႈၼႃႇ လႆႈပိူၼ်ႈၶႂ်ႈတမ်းႁၢမ်ႈၵူၼ်းႁူဝ် ၶႂ်ႈတမ်းသဵင်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈ ၶႂ်ႈႁၼ်တႆးႁဝ်းၶႃႈၼႆႉၼႆႉ မိူင်းပိူၼ်ႈၼႆႉ ပိူၼ်ႈဢဝ်ၶွၼ်ႇၼႆႉ လဵင်ႉတပ်ႉသိုၵ်းလႆႈ ၸႂ်ႈဢႃႈ။ ၵူၺ်းၵႃႈ တပ်ႉသိုၵ်းၼၼ်ႉ ပိူၼ်ႈႁဵတ်းပုၼ်ႈၽွၼ်းသင်လႃႇ။ ပိူၼ်ႈပၼ်ၵူၼ်းမိူင်း ပၼ်လႆႈတုၵ်ႉလႆႈမႆႈ၊ ပိူၼ်ႈပၼ်ၵူၼ်းမိူင်း ပၼ်လႆႈႁွင်ႉလႆႈႁႆႈ၊ ပိူၼ်ႈပၼ်ၵူၼ်းမိူင်း ပိူၼ်ႈမႃး ပိူၼ်ႈတၢင်ႇၶိူဝ်းမႃး ၶီႇၼဵၵ်းတဵၵ်းတဵင်ဢႃႈ ပိူၼ်ႈႁဵတ်းပၼ်ၼၼ်ႉၼႆၶႃႈ။ ၵူၼ်းမိူင်းၵေႃႈ ထၢင်ႇႁဵတ်းမႃးၵႃႈ ႁဵတ်းၵၢၼ်ႁဵတ်းႁႆႈႁဵတ်းၼႃး ႁႃမႃးလႆႈငိုၼ်း ၵေႃႈသၢင်ႈၶွၼ်ႇ သၢင်ႈၶွၼ်ႇ သၢင်ႈၸုမ်းၵေႃႈယဝ်ႉဢႃႈ မၼ်းလူဝ်ႇၵႂႃႇသီႇႁႃႈၸုမ်းႁႃႈ တီႈတီႈမၼ်းၼႃႇ။ သူၸဝ်ႈၶဝ် ဝူၼ်ႉတူၺ်းၶႃႈ တပ်ႉသိုၵ်းတႆးႁဝ်းၼႆႉ မၼ်းလီလႅၵ်ႈလၢႆႈယဝ်ႉ။ ၸဵမ်မိူဝ်ႈပၢၼ်ၸဝ်ႈၶုၼ်သၢမ် မိူဝ်ႈပၢၼ်ၸဝ်ႈၵွၼ်းၸိူတ်ႉ ၸဝ်ႈၵွၼ်းၸိူတ်ႉ ၸဝ်ႈၵွၼ်းၸိူင်း လၢႆၸဝ်ႈလၢႆပၢၼ်ၶႃႈၼေႃႈ။ ပၢၼ် တင်ႈတႄႇၸဝ်ႈသိူဝ်ငိူဝ်ႈၵၢင်လၢႆးပုၼ်ႉၼႃႇ ၼႃႇ ပၢၼ်သိုပ်ႇပၢၼ်မႃးၼႆႉ ႁဝ်းႁွတ်ႈၼိူဝ်ႉႁွတ်ႈလိူတ်ႈႁွတ်ႈသႆႈပၼ် ၸိူဝ်ႉၶိူဝ်းၸဝ်ႈၵဝ်ႇၼႆႉ ထိုင်ၵမ်းလိုၼ်းသုတ်းမႃး ဢမ်ႇလိူဝ်သင်ဢႃႈ ၼႃႇ။ ထိုင်ၵမ်းလိုၼ်းသုတ်းမႃး ဢမ်ႇလိူဝ်သင်။ ၼမ်ႉတူႈ သူၸဝ်ႈဝူၼ်ႉတူၺ်းၶႃႈ ၶႄႇၶဝ်ၼႆႉ တေမႃးႁဵတ်းၽၢႆ သူင်ႇၾႆးၾႃႉၶဝ်ႈမိူင်းၶႄႇ ၼႃႇ ၽၢႆယေးယွတ်ႈတင်းလၢႆ ၽၢႆယေးယွတ်ႈတင်းလၢႆသဵဝ်ႈ မၢၼ်ႈၵေႃႈတေဝၢင်း ပေႃးၶဝ်ၵုမ်းၵမ်လႆႈ ၶဝ်ၵေႃႈတေႁဵတ်းၽၢႆ။ ပေႃးဝႃႈသင်ဢႃႈ ယႃႇပေၵႄႈဝႃႈ ၵႅတ်ႇၶႄၸိူဝ်ႉၶိူဝ်းလႃႈ ၵႅတ်ႇၶႄပၼ်မႄႈၼမ်ႉၵေႃႈ ယင်းဢမ်ႇလႆႈ။ ၼမ်ႉတူၵ်းတၢင်ႇၵဵင်းတွင်းမူတ်းလႄႈ သူၸဝ်ႈတူၺ်းၶႃႈ လုမ်းမၢၼ်ႈႁႆႈၵမ်ႈ တႆးတေလႆႈသိုဝ်ႉၵိၼ်ၾႆးတီႈမၢၼ်ႈၼၼ်ႉၼႃႇ လႆႈသိုဝ်ႉၾႆးၸႂ်ႉတီႈမၢၼ်ႈၼၼ်ႉၼႃႇ လႆႈၸႂ်ႉၾႆးတီႈမၢၼ်ႈမႃးၸႂ်ႉ။ ထႅင်ႈဢိတ်းၼိုင်ႈၼၼ်ႉ တႃႇႁႂ်ႈပႃဝၼ်းၼႆႉတဵင်ဢႃႈ ပေႃးဢမ်ႇၵုမ်းၵမ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ တႆးႁဝ်းၶႃႈၼႆႉၼႆႉ ၸႂ်ႁၵ်ႉၸိူဝ်ႉၶိူဝ်းတႆးၼႆႉ တပ်ႉသိုၵ်းတႆးၼႆႉ လူဝ်ႇမီးဢၼ်သုင်သုင်တိၵ်းတိၵ်းဝႃႈဝႃႈ ႁၵ်ႉၵူၼ်းမိူင်းတႆး ႁၵ်ႉလုၵ်ႈလၢၼ်တႆးႁဝ်းၼႃႇ ႁၵ်ႉၼေႃႇတႅၼ်းၶိူဝ်း ႁၵ်ႉသိုၵ်းႁၢၼ်တႆး ႁၵ်ႉၼၢင်းႁၢၼ်တႆးႁဝ်းၶဝ် ၸိူင်ႉၶဝ်ပွႆႇၸုၼ်ႉၽႃႈပႅတ်ႈ ၵူႈၸိူဝ်ႉၵူႈလွင်ႈၵႂႃႇၼႆႉ သူၸဝ်ႈဝူၼ်ႉတူၺ်းၶႃႈ မိူဝ်ႈၼႆႉ သူၸဝ်ႈပူၵ်းပွင်သင်ပၼ်ၶဝ်ၶႃႈ ပူၵ်းပွင်ပၼ်သင်သေမဵဝ်းၶႃႈ။ ၶဝ်မီးၼႃႈတီႈသႂ်ႇသိူဝ်ႈၶူဝ်းသိုၵ်း ၵႂႃႇပႅၵ်ႇၵေႃႉႁႂ်ႈသူၸဝ်ႈလႆႈ သူၸဝ်ႈၸႂ်ႉလႆႈၵႂႃႇၼၼ်ႉၼႆၶႃႈ။ ၶဝ်လႆႈၶဝ်ႁဵတ်းၵၢၼ်ဝၢၼ်ႈမိူင်းတီႈတီႈဢႃႈၼႃႇ ၵႂႃႇၽေလုၵ်ႈၽေလၢၼ်ၼႂ်းသိုၵ်းၵေႃႈ ဝၼ်းမိူဝ်းၼႃႈမႃး လုၵ်ႈလၢင်းၶဝ်ၶိုၼ်းၼႂ်းသိုၵ်းထႅင်ႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ႁဝ်းၶႃႈမႃးတူၺ်းၼႆႉ တပ်ႉသိုၵ်းႁဝ်းၼႆႉ တပ်ႉသိုၵ်းႁဝ်းၼႆႉ လူဝ်ႇမီးတပ်ႉသိုၵ်းပၢႆးမၢၵ်ႈမီး ဢၼ်ၵႃႉၶၢႆသူင်ႇဢွၵ်ႇ ႁဝ်းလူဝ်ႇမီးယဝ်ႉဝႃႈ။ ယၢင်ႇပိူၼ်ႈၼႆႉ ပိူၼ်ႈတင်ႈမႃးၼႆႉ ပိူၼ်ႈၼႆႉ ၵႃႇသူင်ႇၵၢၼ်တၢင်ႇပရထဵတ်ႈဝႃႈ ၵႃႇသူင်ႇဢၼ်ၼၼ်ႉ လႄႈ ပိူၼ်ႈၵႂၢမ်းထႆးဢႃႈ ႁဝ်းလေႃးၵႂၢမ်းထႆးတူဝ်ၼၼ်ႉဝႃႈၼေႃႈ။ ယဵပ်ႇၺႃးၶီႈထႆးၵေႃႈဝႃႈလႄႈၼေႃႈ။ ၵႃႇသူင်ႇၼႆႉ မၼ်းၸင်ႇဝႃႈၼၵ်း မၼ်းၸင်ႇဝႃႈ ၵေႃႉၼႆႉၽၢႆႇသဵၼ်ႈတၢင်း ပၼ်မၼ်းပူၵ်းပွင်သဵၼ်ႈတၢင်းလီလႄႈ ဢမ်ႇလီၼႆႉ မၼ်းမီးပုၼ်ႈၽွၼ်းလီပူၵ်းပွင်ဢႃႈ ၸိူင်ႉၼၼ်ၼႆႉ။ ဢၼ်ၼႆႉ ၽၢႆႇၵၢၼ်ၵႃႉၶၢႆ ၼႂ်းၵၢၼ်ၵႃႉၶၢႆၼႆႉ မၼ်းၸိုဝ်ႈဝႃႈ တေလႆႈပႂ်ႉၵဵပ်းၶွၼ်ႇၼႆၶႃႈၼႃႇ။ ၵူၼ်းမိူင်းႁဵတ်းဢွၵ်ႇသမႆး ၶၢဝ်းၼိုင်ႈလႄႈၶၢဝ်းၼိုင်ႈၼႆႉ ၶၢဝ်းႁႅင်ႈမႃးၼႆႉ မၢၵ်ႇၶဝ်ႈတဝ်ႈၼမ်ႉထိုင်ႁိူၼ်းဢႃႈ ၵူၼ်းမိူင်းလူဝ်ႇၶၢႆဢႃႈ။ ၸွင်ႇႁဝ်းမီးၼႆႉ ႁူင်းၵၢၼ်ႁူင်းငၢၼ်း ႁပ်ႉသိုဝ်ႉ သူင်ႇဢွၵ်ႇပၼ် မီးၶႃႈ။ ၸိုဝ်ႈဝႃႈ တေလႆႈမိူဝ်းၼုင်ႈၶူဝ်းသိုၵ်းၼႆ ပိူဝ်ႈၵေႃႈပဵၼ်သိုၵ်းၶူဝ်းၶဵဝ် ၼုင်ႈၶူဝ်းၶဵဝ်ပႆၼႂ်းဝဵင်း ဢမ်ႇၸႂ်ႈၵေႃႈ ပဵၼ်ၶူဝ်းလၢႆး ၼုင်ႈၶူဝ်းလၢႆးပႆၼႂ်းဝဵင်းၵေႃႈ တေဢမ်ႇလႆႈၵေႃႈ ၵူၺ်းၵႃႈဝႃႈ ၼႂ်းၼႃႈၵူၼ်းမိူင်းလူဝ်ႇမီး ဢမ်ႇၸႂ်ႈၶႃႈၼႆႉ ၼႃႇ။ ၵူၺ်းၵႃႈဝႃႈ တေလႆႈမီးတပ်ႉသိုၵ်းၼႆႉ ယူႇတၢင်းလင် သပ်ႉပွတ်ႉပၼ်ၼႃႇ။ တၢင်းႁပ်ႉသိုဝ်ႉ ရႃးၶႃးမၼ်းၵေႃႈၼႆႉ ၵၢတ်ႇၼႆႉ ႁဝ်းၶႃႈပႆဢဝ်မိူင်းထႆးၼႆႉ မီးၵႃႈၼႆႉ ဢၼ်တႃႇတေၽွမ်ႉႁပ်ႉသိုဝ်ႉႁဝ်းၼႆႉ 1 ပီၼႆႉ လၢႆသႅၼ် လၢႆသႅၼ် လၢႆလၢၼ်ႉ ၼပ်ႉပဵၼ်ၸွႆႉမၼ်းၼႃႇ။ 1 ပီၼႆႉ မိူင်းႁဝ်းၶၢႆသူင်ႇပႆတၢင်းမိူင်းထႆးၵေႃႈႁိုဝ် ၶၢႆသူင်ႇပႆတၢင်းမိူင်းမၢၼ်ႈ ဢဝ်တၢင်းမိူင်းမၢၼ်ႈႁဝ်းၵေႃႈႁိုဝ် ၶၢႆသူင်ႇပႆတၢင်းမိူင်းၶႄႇၵေႃႈႁိုဝ် သိုၵ်းတႆးႁဝ်းလူဝ်ႇမီးၶႃႈၼႃႇ ဢၼ်ႁပ်ႉသိုဝ်ႉၼႃႇ။ မိူဝ်ႈလဵဝ်ၼႆႉ ၸႂ်ႉၵူၼ်းဝၢၼ်ႈၼၼ်ႉ ပွႆႇၵူၼ်းဝၢၼ်ႈၼႆႉ ႁဵတ်းၵႂႃႇၵေႃႈ သၢင်ႈၶွၼ်ႇမၼ်းသိုဝ်ႉၸဝ်ႈ ပႂ်ႉၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈၼႆႉၶႃႈၼႃႇ။ ၼႃႇ ပႂ်ႉၵဵပ်းၵိၼ်ၶွၼ်ႇၵူၼ်းဝၢၼ်ႈၼႆႉ ဢမ်ႇၵႅၼ်ႇၶႅင်လၢႆ ဢမ်ႇၵႅၼ်ႇၶႅင်လၢႆၶႃႈ။ သင်ၸိူဝ်ႉဝႃႈ ၶိုၼ်းလႆႈလဵင်ႉၵူၼ်းမိူင်း ႁဵတ်းၸိူင်ႉၼင်ႇ ယူႇတူဝ်ႇလႄႇ ၶဝ်ႁဵတ်းလူး မိူဝ်ႈလဵဝ်ၼႆႉ ယူႇတူဝ်ႇလႄႇၶဝ်ၼႆႉ ၶဝ်ၶိုၼ်းလဵင်ႉၵူၼ်းမိူင်းၶဝ်ၼႆႉ ၼႃႇ ၸၢဝ်းဝႃႉၼႆႉ ပေႃးထိုင်လိူၼ်ထိုင်လိူၼ်ဢႃႇ ထုၵ်ႇၵိၼ်ၶဝ်ႈသိုၵ်းဢႃႇ ၼႃႇ ထုၵ်ႇၼႂ်းသိုၵ်းၵႂႃႇၼႃႇ။ တႆးၼႆႉ ပႆႇဝႃႈ ထုၵ်ႇပၼ်ၵူၼ်းမိူင်းဢႃႇ ၼႃႇ ထုၵ်ႇပၼ်ၵူၼ်းဝၢႆႇၽေး ပေႃးၶၢၼ်ၸႂ်ၼႆၶႃႈၼႆႉ ၼႃႇ။ ယွၼ်ႉပိူဝ်ႈသင်လႆႈၵုမ်ႇ လႆႈၸွႆႈၵူၼ်းဝၢႆႇၽေးလႃႇ မၼ်းၼၼ်ႉ ယွၼ်ႉပိူဝ်ႈႁဝ်းဢမ်ႇႁူမ်ႇလူမ်ႈပၼ်ၼႆ မၼ်းၸင်ႇလႆႈဝၢႆႇၽေးၶႃႈၼႃႇ။ ပီႈၼွင်ႉၶဝ်လႄႈၼႃႇ ပေႃးႁူႉၵွၼ်ႇ ပိူၼ်ႈႁဵတ်းလႆႈၼႆ လၢတ်ႈမႃး မီးၶဝ်ၸွမ်းမႃး ပေႃးၶဝ်ၸွမ်းႁဝ်းႁဵတ်းလႆႈဢႃႇ။ ယွၼ်ႉပိူဝ်ႈၶဝ်ဢမ်ႇၸွမ်းမႃး တေႁဵတ်းဢွၼ်ႁဵတ်း တွၼ်ႈၼႃႇႁဝ်းလၢတ်ႈ ၶဝ်ယင်းဢမ်ႇဢဝ် ပေႃးႁဝ်းလၢတ်ႈႁႂ်ႈၶဝ်ၵေႃႈဢဝ်ၼႆ ဢႃႇၼႃႇမီးၼႂ်းမိုဝ်းၶဝ် လုၵ်ႈၼွင်ႉတပႄးမီးၼႂ်းမိုဝ်းၶဝ် ၵူၼ်းမိူင်းယူႇၽၢႆႇတႂ်ႈၵမ်မိုဝ်းၶဝ် ၶဝ်ႁဵတ်းလႆႈၵမ်းလဵဝ်ၶႃႈ။ ဢၼ်ၼႆႉ ဢွၵ်ႇဢဝ်တႆးဝူၼ်ႉတိုၼ်ႈၼႆႉ မၢင်ၵေႃႉၼႆႉၼႃႇ ပိူဝ်ႈၵႄႈမႃးဢွၼ်ႁဵတ်းလႆႈ ပိူဝ်ႈၵႄႈမႃးဢွၼ်ႁဵတ်းလႆႈ ပၢႆးဝူၼ်ႉတိုၼ်ႈၼႃႇ တႆးဝူၼ်ႉ ပၢႆးဝူၼ်ႉတိုၼ်ႈၼႆႉ မိူင်းၵူၼ်းၸွင်ႇယူႇတႂ်ႈမိူင်းထႆး ယူႇတႂ်ႈမိူင်းၶႄႇ မိူင်းလႂ်ၵေႃႈယဝ်ႉ ပိူၼ်ႈမီးဝႃႈ ၼၵ်ႉဝိၸႃႇၵၢၼ်ၼႆႉ ပိူၼ်ႈထတ်းသၢင် ပိူၼ်ႈမီးၵူႈမိူင်းၶႃႈ။ မီးၵူႈမိူင်းၶႃႈ ၼႃႇ။ မၼ်းဢမ်ႇၸႂ်ႈဝႃႈ ၵူၼ်းၵေႃႉၼႆႉ လၢတ်ႈၵၢၼ်မိူင်း တေလႆႈႁဵတ်းပဵၼ်ၼႃႇယူၵ်ႉမူတ်း ဢမ်ႇၸႂ်ႈ။ ၵူၼ်းၵေႃႉၼႆႉ လၢတ်ႈၵၢၼ်မိူင်း တေလႆႈပဵၼ်ၸွမ်သိုၵ်းလူင်မူတ်း ဢမ်ႇၸႂ်ႈၶႃႈ ၼႃႇ။ ၵူၺ်းၵႃႈဝႃႈ ပိူၼ်ႈလၢတ်ႈႁႂ်ႈတပ်ႉသိုၵ်းႁဝ်းၵႂႃႇႁဵတ်း ၸွမ်သိုၵ်းႁဝ်းၵႂႃႇႁဵတ်း ၸဝ်ႈသိုၵ်းႁဝ်းၵႂႃႇႁဵတ်း မၼ်းပဵၼ်ၽွၼ်းလီတႃႇၽႂ်ၶႃႈ။ တီႈသုတ်းၼႆႉ ပဵၼ်ၽွၼ်းလီတႃႇတပ်ႉသိုၵ်း။ ပေႃးဝႃႈပဵၼ်ၽွၼ်းလီတႃႇတပ်ႉသိုၵ်းယဝ်ႉၼႆ ပေႃးဝႃႈတပ်ႉသိုၵ်းႁဝ်း သၢၵ်ႈသႃႇလူမ်ၸႂ်ယဝ်ႉ ၵူၼ်းမိူင်းႁဝ်း ထႅင်ႈတီႈလႂ်ၵေႃႈ ၸွႆႈတပ်ႉသိုၵ်းႁဝ်း လႆႈၸွႆႈတူဝ်ၵဝ်ႇၵႅၼ်ႇၶႅင်မႃး မၼ်းလူတ်းၼႃႈၵၢၼ်ၶဝ် ဢၼ်တေႁၢပ်ႇၼၵ်းၶဝ်ၼၼ်ႉ မၼ်းလူတ်းလူင်းမႃး။ ၸၢမ်းသေ ပီႈၼွင်ႉၶဝ် မီးလုၵ်ႈၸၢႆးသွင်ၵေႃႉဢႃႈ၊ ၵေႃႉၼိုင်ႈၼႆႉ လူဝ်ႇၶိုၼ်ႈႁူင်းႁဵၼ်းဢႃႈ၊ ၵေႃႉၼိုင်ႈၼႆႉ ၵႂႃႇႁၢပ်ႇၵၢၼ်သိုၵ်းဢဝ်ဢႃႈ။ ပေႃႈမႄႈလူး ၽႂ်မႃးၸွႆႈ။ ၵေႃႉဢၼ်ၵႂႃႇၶိုၼ်ႈႁူင်းႁဵၼ်း ဢၼ်ၵႂႃႇႁႃပိင်ႇၺႃႇၼၼ်ႉၵေႃႈ ပေႃႈမႄႈတေလႆႈႁႃငိုၼ်းၸွႆႈဢႃႈ။ ၵေႃႉဢၼ်မႃးယူႇၼႂ်းသိုၵ်း ပေႃႈမႄႈတေလႆႈႁႃငိုၼ်းၸွႆႈဢႃႈ။ ၵမ်းၼႆႉ ဢၼ်ပဵၼ်တပ်ႉသိုၵ်းမႃးၵဵပ်းၶွၼ်ႇၼၼ်ႉ ၸွင်ႇမၼ်းတေလႆႈၸွႆႈ လႆႈၸွႆႈဢႃႈ။ မုၼ်ၸဝ်ႈမႃးလူႇၶၢမ်ႇ ၸွင်ႇမၼ်းတေလႆႈလူႇ လႆႈလူႇ၊ ၼၢႆးၶၢဝ်မႃးလူႇၶၢမ်ႇ ၸွင်ႇတေလႆႈလူႇ လႆႈလူႇ၊ ၶိင်းၵၢင်ႉၶိင်းႁဵၼ်း ၸွင်ႇတေလႆႈမႅင်ႇ။